မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ လွႆၾႆးတႅၵ်ႇ ပွၵ်ႈၼႆႉတႄႉၵေႃႈ တႅၵ်ႇႁႅင်းဝႆႉၼႆၶႃႈ။ ထႅင်ႈတွၼ်ႈၼိုင်ႈ မီးၼၢင်းယိင်းၵေႃႉၼိုင်ႈ တွႆႇၽၵ်းတူႁွင်ႈၽိတ်းလႄႈ ထုၵ်ႇၺႃးၽူႈၸၢႆးၼႂ်းႁွင်ႈၼၼ်ႉ လၢၵ်ႈၸၼ်ၶဝ်ႈၵႂႃႇတီႈၼႂ်းႁွင်ႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ လွႆၾႆးတႅၵ်ႇပွၵ်ႈၵမ်းၼႆႉၶႃႈ ပုင်ႈၶိုၼ်ႈၼိူဝ်တွင်ႉၾႃႉသုင်ဝႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွႆၾႆးၶီႇလႃႇဝေႇ မီးလွင်ႈၽုင်ႉတႅၵ်ႇထႅင်ႈၵမ်းၼိုင်ႈၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၶႃႈ။ လွႆၾႆးၶီႇလႃႇဝေႇၼႆႉ မီးဝႆႉယူႇတီႈၸႄႈမိူင်းႁႃးဝၢႆး မိူင်းဢမေႇရိၵႃးၼႆၶႃႈ။ ပွၵ်ႈၼႆႉတႄႉၵေႃႈ တေလႆႈဝႃႈတႅၵ်ႇႁၢဝ်ႈႁႅင်းဝႆႉၼႆၶႃႈဢေႃႈ။ ဢၼ်ပဵၼ်ၼမ်ႉၶဝ်ႁွင်ႉဝႃႈ လႃႇဝႃႇၼႆႉ လႃႇဝႃႇသီလႅင်ႁွၼ်ႉလူင်ၼႆႉၶႃႈၼႃႇ ပုင်ႈၶိုၼ်ႈၼိူဝ်တွင်ႉၾႃႉ ႁႅဝ်ၵေႃႈ ဝၢႆးၼၼ်ႉၼႆႉၵေႃႈ ၶိုၼ်းလႆလူင်းၸွမ်းဝွင်ႇလွႆၼႆၼေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ႁဵတ်းႁႂ်ႈၵူၼ်းတီႈဢၼ်ပိူၼ်ႈႁူပ်ႉထူပ်းႁၼ်ၼႆႉၵေႃႈ ပဵၼ်ဢၼ်တိုၼ်ႇတႃတိုၼ်ႇၸႂ်ၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ လီၵူဝ်ၼႃႇၼႆၶႃႈ။ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ ၶႃႈလၢမ်းဝႃႈ လႃႇဝႃႇဢၼ်လုၵ်ႉမႃးတီႈလွႆၾႆးတႅၵ်ႇပွၵ်ႈၵမ်းၼႆႉၼႆႉၶႃႈၼႃႇ ပုင်ႈၶိုၼ်ႈသုင်ထိုင်မွၵ်ႈ 30 မဵတ်ႉၶႃႈ။ ပေႃးဝႃႈတႅၵ်ႇၼိူင်းတၢင်းႁိူၼ်းတိုၵ်းတိုၵ်းသုင်ၼႆၸိုင် ၵေႃႈတေပဵင်းတၢၼ်ႇမွၵ်ႈ တၢင်းသုင်ႁိူၼ်းတိုၵ်းၼႆႉ 9 ထိုင် 10 ၸၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လႄႈမီးတိုဝ်ႉတၢင်းတီႈတေၸၢင်ႈသုင်ထႅင်ႈၼႆၼေႃႈ။ ယွၼ်ႉပိူဝ်ႈဝႃႈ လွႆၾႆးၼႆႉမၼ်းတႄႇတႅၵ်ႇ မိူဝ်ႈဝၼ်းထီႉ 23 သေလႄႈ တေၸၢင်ႈတႅၵ်ႇထိုင်ဝၼ်းထီႉ 26 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၸိူင်ႉၼႆၶႃႈဢေႃႈ။ လွႆၾႆးၶီႇလႃႇဝေႇၼႆႉ တေလႆႈဝႃႈပဵၼ်လွႆၾႆးဢၼ်ၵႆႉၵႆႉတႅၵ်ႇလွႆၼိုင်ႈ တီႈသုတ်းၼႂ်းလူၵ်ႈၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ ၼႂ်းလူၵ်ႈလုမ်ႈၾႃႉၼႆႉ မၼ်းၵေႃႈတေမီးလွႆၾႆးယူႇလၢႆလၢႆသဵၼ်ႈၶႃႈၼေႃႈ။ လွႆၾႆးမၢင်ဢၼ်ၵေႃႈ မၼ်းဢမ်ႇမီးၸႂ်ယဝ်ႉၶႃႈၼေႃႈ၊ မၼ်းဢမ်ႇမီးလွင်ႈၽုင်ႉတႅၵ်ႇ ႁဵတ်းၸိူင်ႉၼႆ။ လွႆၾႆးမၢင်သဵၼ်ႈသမ်ႉၼႆ ၵမ်းၵမ်းတႅၵ်ႇ ၵမ်းၵမ်းတႅၵ်ႇ ႁဵတ်းၸိူင်ႉၼႆ။ လွႆၾႆးမၢင်သဵၼ်ႈသမ်ႉ ႁိုင်ႁိုင်ၼၢၼ်းၼၢၼ်းတႅၵ်ႇ၊ လွႆၾႆးမၢင်ဢၼ်သမ်ႉ ႁိုင်ဝႃႈႁိုင်ဢၢၼ်ႇႁူဝ်ပၢၵ်ႇပီမၼ်း ႁဵဝ်ႇၵေႃႈၸင်ႇၵွႆႈတႅၵ်ႇ ႁဵတ်းၼႆ မၼ်းတေမီးဝႆႉႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈပဵၼ်လွႆၾႆးတီႈဢၼ်ၵမ်းၵမ်းတႅၵ်ႇတႄႉၵေႃႈ ဢမ်ႇပေႃးမႆႈၸႂ်ၵႃႈႁိုဝ်ၼေႃႈ။ ပေႃးဝႃႈပဵၼ်လွႆၾႆးတီႈဢၼ် ႁိုင်ဝႃႈႁိုင်ယဝ်ႉ ၸင်ႇၵွႆႈတႅၵ်ႇၼႆၼၼ်ႉတႄႉ ပေႃးဝႃႈမၼ်းတႅၵ်ႇမႃးပွၵ်ႈၼိုင်ႈၼႆၵေႃႈ မၼ်းတိူဝ်ႉၶိူၵ်ႈႁႅင်းၼႃႇၼႆၶႃႈဢေႃႈ။ လွႆၾႆးဢၼ်ၼႆႉၼႆႉ ၼပ်ႉတင်ႈတႄႇမိူဝ်ႈလိူၼ်ထူၼ်ႈ 12 ပီတီႈပူၼ်ႉမႃး တေႃႇထိုင်မိူဝ်ႈလဵဝ်ၼႆႉ လႆႈႁူႉဝႃႈတႅၵ်ႇၵႂႃႇယဝ်ႉမွၵ်ႈ 30 ပွၵ်ႈ ၸိူဝ်းၼႆႉၼႆၶႃႈဢေႃႈ။ ပဵၼ်သမ်ႉဝႃႈ မၼ်းၵႆႉၵႆႉတႅၵ်ႇသေ ဢမ်ႇမီးၽွၼ်းတုမ်ႉယွၼ်ႈတေႃႇ တီႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်းၵမ်းသိုဝ်ႈ ဝႃႈၼႆသေတႃႉ ၵူၺ်းၵႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ပဵၼ်ဢၼ်မႆႈၸႂ်ဝႆႉယူႇၼၼ်ႉၼႃႇၼႃႇ။ ယွၼ်ႉဝႃႈ လႃႇဝႃႇ ဝႃႈၵႅတ်ႉသ် ဢၼ်လုၵ်ႉမႃးတီႈလွႆၾႆး ပႃးၸဵမ်ဢၼ်ပဵၼ်ၽဝ်ႇတဝ်ႈထၢၼ်ႇမၼ်းၸိူဝ်းၼႆႉၼႆ မၼ်းတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇဢႃႇၵႃႇသၵၢင်ႁၢဝ် လူမ်းထူၺ်ႈၸႂ်ၵူၼ်းမိူင်းသေၵေႃႈ ၸၢင်ႈတိူဝ်ႉၶိူၵ်ႈတေႃႇ ပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈမီးၼၢင်းယိင်းၵေႃႉၼိုင်ႈၼေႃႈ ပဵၼ်ၼၢင်းမေႃယႃလုမ်းလႃးၼေႃႈ ဢမ်ႇၼၼ်တီႈပိူၼ်ႈႁွင်ႉဝႃႈ ၼိူတ်ႉ ဢႃႇယုလႆႈ 30 ပီ တွႆႇၽၵ်းတူႁွင်ႈၽိတ်းၼႆလႄႈ ထုၵ်ႇၺႃးၽူႈၸၢႆးၶဝ်ၼႆႉ လၢၵ်ႈၸၼ်ၶဝ်ႈၵႂႃႇတီႈၼႂ်းႁွင်ႈၼႆၶႃႈ။ လွင်ႈၼႆႉတႄႉၵေႃႈပဵၼ်ၵႂႃႇတီႈၸႄႈမိူင်းမႁႃႇရၢတ်ႈ မိူင်းဢိၼ်းတီးယႃးၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈပဵၼ်ၵႂႃႇမိူဝ်ႈဝၼ်းထီႉ 17 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶိုၼ်းလိုၵ်ႉ 11 မူင်းၶႃႈ။ မၼ်းၼၢင်းၼႆႉ တေလႆႈဝႃႈပဵၼ်ၵူၼ်းတီႈႁႃလဵင်ႉၼႃႈႁေႃတေႃႇႁိူၼ်းၼေႃႈ ပဵၼ်ၵူၼ်းတီႈဢၼ်ၼႃႈႁေႃတေႃႇႁိူၼ်း လႆႈပိုင်ႈလႆႈဢိင် ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၼၢင်းဢွၵ်ႇၶၢဝ်းတၢင်းၵႂႃႇတီႈႁူင်းလိုဝ်ႈသဝ်းတီႈၼိုင်ႈ ပိူဝ်ႈတႃႇၵႂႃႇယွၼ်းယိမ်ငိုၼ်းဢူၺ်းၵေႃႉ မႃးလဵင်ႉလူၵူၼ်းၼႂ်းၼႃႈႁေႃတေႃႇႁိူၼ်း ၵွပ်ႈပိူဝ်ႈဝႃႈၵေႃႉပဵၼ်ၽူဝ်ၵေႃႈဢမ်ႇမီးၵၢၼ်ငၢၼ်းႁဵတ်း မိူၼ်ၸိူင်ႉဝႃႈၼႃႈႁိူၼ်းၶဝ်ၼႆႉ ဢမ်ႇမီးငိုၼ်းၶဝ်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၼႆႉတႄႉၵေႃႈ တင်ႈၸႂ်တင်ႈၶေႃး တေၵႂႃႇတီႈႁွင်ႈဢူၺ်းၵေႃႉ မၢႆႁွင်ႈၼႆႉပဵၼ် 105 ၼႆၶႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈၵႂႃႇထိုင်ယဝ်ႉ မၼ်းၼၢင်းသမ်ႉၵႂၢင်ၼေႃႈ သမ်ႉၵႂႃႇမႅၼ်ႈထႅင်ႈၸၼ်ႉၼိုင်ႈ ႁဵတ်းၼႆၶႃႈယဝ်ႉၼႆ သမ်ႉၵႂႃႇတွႆႇၺႃးႁွင်ႈ 205 ႁဵတ်းၼႆဝႃႈၼႆ။ ၼႂ်းႁွင်ႈၼၼ်ႉသမ်ႉၼႆ မီးဝႆႉၽူႈၸၢႆးသၢမ်ၵေႃႉ ပဵၼ်ၽွင်းမိူဝ်ႈၶဝ်တိုၵ်ႉၵိၼ်ၵျေႃႇလေႃႇၵွၵ်း မဝ်းဝႆႉယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ ၽူႈၸၢႆးၶဝ်ၼၼ်ႉၵေႃႈ ပိုတ်ႇၽၵ်းတူႁေၵေႃႈ လၢၵ်ႈၸၼ်ဢဝ်မၼ်းၼၢင်းၶဝ်ႈၵႂႃႇတီႈၼႂ်းႁွင်ႈ ယဝ်ႉၵေႃႈ ၶတ်းသေႃးၶင်မၼ်းၼၢင်းဝႆႉ ဢမ်ႇပၼ်မၼ်းၼၢင်းဢွၵ်ႇမႃး တဵၵ်းႁႂ်ႈမၼ်းၼၢင်းၼႆႉ ၵိၼ်ၼမ်ႉမဝ်းၶႃႈ။ ၵမ်းၼၼ်ႉၵေႃႈ ဢွၼ်ၵၼ် လူႇလၢႆမၼ်းၼၢင်းၼၼ်ႉၼႃႇၼႄႇ ၶၢဝ်းတၢင်းႁိုင်ပဵၼ်လၢႆၸူဝ်ႈမူင်းၶႃႈၼေႃႈ။ တင်ႈတႄႇ 11 မူင်းၵၢင်ၶိုၼ်း တေႃႇထိုင်တီ 3 ဢႃႇ မွၵ်ႈ 4 ၸူဝ်ႈမူင်း ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈၽွင်းတီႈဢၼ်ၵူၼ်းၸၢႆးၶဝ်ၸိူဝ်းၼႆႉၶႃႈၼေႃႈ ဢမ်ႇတၼ်းႁူႉတူဝ်ႁူႉၶိင်းၼႆႉၼႆ မၼ်းၼၢင်းၼႆႉၵေႃႈ ဢဝ်တိုဝ်ႉတၢင်းၼၼ်ႉ ႁဵဝ်ႇၵေႃႈ ၶိပ်ႇၼႅတ်ႈ လႅၼ်ႈပၢႆႈဢွၵ်ႇႁွင်ႈမႃးသေ ယဝ်ႉၵေႃႈ လႅၼ်ႈၵႂႃႇတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ်ၵမ်းလဵဝ်ၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶိပ်ႇၼႅတ်ႈ ၸွမ်းယွပ်းၵူၼ်းသၢမ်ၵေႃႉၼႆႉၶႃႈၼႃႇ။ ၽူႈမီးပုၼ်ႈၽွၼ်းၶဝ် ၸႂ်ႉၶၢဝ်းယၢမ်း 3 ၸူဝ်ႈမူင်း ၵႃႈၼၼ်ႉၵူၺ်းၼႆၶႃႈၼေႃႈ ၵေႃႈယွပ်းၸိူဝ်းၶဝ်လႆႈယဝ်ႉ။ လႆႈႁူႉဝႃႈ ၸိူဝ်းၶဝ်သၢမ်ၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးၵၢၼ်သီႇယၢမ်ႇၼႆၼေႃႈ ဢႃႇယုလႆႈ 27 ပီၶႃႈ ပဵၼ်ၵူၼ်းႁဵတ်းၵၢၼ်တီႈၼႂ်းပၢၼ်ႇၼေႃႈ။ ထႅင်ႈၵေႃႉၼိုင်ႈသမ်ႉ ၸိုဝ်ႈႁွင်ႉဝႃႈ ၼၢႆးတီႇသိၵဵတ်ႉၼႆၼေႃႈ ပေႃးၶႃႈဢွၵ်ႇသဵင်ၶဝ်ၽိတ်းၶႂၢမ်းၵၼ်ဢိတ်းၼိုင်ႈ ဢႃႇယုလႆႈ 25 ပီ ၼႆႉၵေႃႈပဵၼ်ၵူၼ်းႁဵတ်းၵၢၼ်တီႈပၢၼ်ႇၶႃႈ။ ထႅင်ႈၵေႃႉၼိုင်ႈသမ်ႉ ၸိုဝ်ႈႁွင်ႉဝႃႈ ၼၢႆးၶီႇရၼ်ႇၼႆၼေႃႈ ဢႃႇယုလႆႈ 25 ပီ ဢၼ်ၼႆႉပဵၼ်ၵူၼ်းႁဵၼ်းၸၼ်ႉသုင် တေလႆႈဝႃႈပဵၼ် MA ၼေႃႈ ပရိၼ်ႇၺႃႇထူဝ်း တီႈၸၼ်ႉၸွမ်ၸိုဝ်ႈသဵင်ယႂ်ႇလိုဝ်းလင် တီႈၼိုင်ႈ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈလႆႈထၢမ်သေ ယဝ်ႉၵေႃႈ ပၼ်တၢင်းၽိတ်းၸိူဝ်းၶဝ်ၼႆႉၵႂႃႇၶႃႈၼေႃႈ ဝႃႈလူႇလၢႆၽူႈယိင်း ဝႃႈၶင်ၽူႈယိင်းဝႆႉ ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ ယဝ်ႉၵေႃႈ တေၺႃးဢဝ်တၢင်းၽိတ်းၵႂႃႇၼႆၶႃႈဢေႃႈ။ ဢမူႉဢၼ်ၼႆႉၶႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၽူႈၸၢႆးသၢမ်ၵေႃႉၼႆႉၵေႃႈ ဢမ်ႇၸႂ်ႈလႄႈဝႃႈပဵၼ်ၵူၼ်းယူဝ်းႁႃႉ ၵူၼ်းတုၵ်ႉၵူၼ်းယၢၵ်ႈ ၵူၼ်းဢီႈသင်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈသိုဝ်ႈသိုဝ်ႈၵေႃႈ ပဵၼ်ၵူၼ်းတီႈမီးၵၢၼ်ႁဵၼ်းသုင် မီးၼႃႈတီႈၵၢၼ်ငၢၼ်းတီႈလီ ပဵၼ်ၵူၼ်းမီးပိင်ႇၺႃႇလူင် ႁဵတ်းသင်လႄႈသမ်ႉၵႂႃႇႁဵတ်းလွင်ႈ မိူၵ်ႈမိူၵ်ႈလိူင်ႇလိူင်ႇ ၸိူင်ႉၼင်ႇၼၼ်လႃႇၼႆ ႁဵတ်းၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ သိၼ်ႇၶျူၺ်ႇၼႆၶႃႈၼေႃႈ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ လွင်ႈၼႆႉၵေႃႈ ပၼ်ၶေႃႈတွၼ်ႈသွၼ်ဝႃႈ ပေႃးဝႃႈတေၵႂႃႇတွႆႇၽၵ်းတူၽႂ်ၼႆၵေႃႈ ႁႂ်ႈလႆႈသတိၵၼ် ႁင်းၽႂ်ႁင်းမၼ်းလႃႈၼေႃႈ သၢဝ်သၢဝ်ၶဝ် ႁဵတ်းၸိူင်ႉၼႆၼႃႇ။ မၢင်ပွၵ်ႈၼႆႉ ႁွင်ႈၼႆႉ မၼ်းတေမီးပဵၼ်ၸၼ်ႉပဵၼ်ၸၼ်ႉ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈၵႂႃႇၸၼ်ႉမၼ်းၽိတ်းၼႆၵေႃႈ မၼ်းၵေႃႈဢမ်ႇသင်ထုၵ်ႇၵေႃႈ ၸၢင်ႈၵႂႃႇၺႃးႁွင်ႈမၼ်းၽိတ်း ဢၼ်ဝႃႈၼၼ်ႉယဝ်ႉၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။